မႂ်ႇသုင်ၶႃႈပီႈၼွင်ႉ မိူဝ်ႈၼႆႉၵိၼ်ၶဝ်ႈတူမ်ႈ လုၵ်ႉၵိၼ်ယင်း ၶဝ်ႈတူမ်ႈ ၶဝ်ႈၵၼ်ၼႆႉၵေႃႈ ၼိူဝ်ႉတုင် ၼင်တုင် ၼိူဝ်ႉတုင် ၼင်တုင် လႄႈၵေႃႈ ထူဝ်ႇၽူႈယႅၼ်ႇ မိူဝ်ႈၼႆႉပဵၼ်ဝၼ်းၵၢတ်ႇ ၵၢတ်ႇဝၼ်းပုတ်ႉၼႆၶႃႈဝႃႈ ၵေႃႈသိုဝ်ႉထူဝ်ႇၽူႈယႅၼ်ႇမႃးၼႆႉ ဢၼ်ၼႆႉပဵၼ်ႁွင်ႉထူဝ်ႇၽူႈယႅၼ်ႇႁူဝ်မိူင်းဢႃႈ။ ႁႃႉ ဢႃႇလႆႈ ဢၼ်ၼႆႉပဵၼ်ထူဝ်ႇၽူႈယႅၼ်ႇ ပီႈၼွင်ႉႁူဝ်မိူင်းဢႃႈ။ ဢဝ်လုၵ်ႈဝၢၼ်ႇၶဝ်ႈလုၵ်ႈၼႆႉပေႃးႁႃႉ ပေႃးၵေႃႈဢဝ်ဝႆႉၼႂ်းဢၢင်ႇၼၼ်ႉလႄႈ မီးၶိင်ယမ် ၶႂ်ႈၵိၼ်ၵႃႈၼႆႉၵေႃႈပေႃး ထူဝ်ႇၽူႈယႅၼ်ႇ ဢဝ်ထိင်းၼႂ်းၶယႃႉၼႃႇ ထိင်းၼႂ်းၵူဝ်ယူႇၵျႃႉ ဢႃႇလႃႇ ထူဝ်ႇၽူႈယႅၼ်ႇ ဢၼ်ၼႆႉ ထူဝ်ႇၽူႈယႅၼ်ႇ ၸိုဝ်ႈၵၢတ်ႇဝၼ်းပုတ်ႉမိူဝ်ႈၸဝ်ႉၼႆႉ ၼႆႉ ပႂ်ႉၵိၼ်ထႅင်ႈသၢမ်ပွၵ်ႈ ထူဝ်ႇၽူႈယႅၼ်ႇ။ เผ็ด อร่อยอยู่ ထူဝ်ႇၽူႈယႅၼ်ႇၽႃၶိူဝ်း မိူၼ်ထူဝ်ႇၽူႈယႅၼ်ႇၽႃၶိူဝ်းမိူဝ်ႈၶိုၼ်း။ ဢဝ်တူဝ်လုၵ်ႈ သုတ်းၶဝ်ႈမႃးၸွမ်း ၶဝ်ႈဢိင် ၵေႃႈမိူဝ်ႈတူၺ်းၼွင်ႉၵေႃႈ မိူဝ်ႈၼွင်ႉတိူၼ်ႇၼေႃႈယူႇ။ မိူဝ်ႈဝႃးၵိၼ်ၶဝ်ႈၶူဝ်ႈ မိူဝ်ႈၼႆႉၵိၼ်ၶဝ်ႈတူမ်ႈ ၼႆႉ ပၼ်ႇပေႇ ပၼ်ႇပေႇၶိုၼ်းၼႆႉ ၼႃႇ ၼင်တုင် ဢရႃႇ ၼႆႉ ၽလၢင်ႇၼွႆႉ မိူဝ်ႈၵႆႈမႃးႁႃမႅဝ်းၼႃႇ လုၵ်ႈၶႂ်ႈလဵၼ်ႈၵေႃႉၶဝ်ၵေႃႈ ၵႂႃႇလဵၼ်ႈႁိမ်းၼမ်ႉဢႃႈ။ တုင်းမေႃလၢတ်ႈၼႃႇ ၵႂၢမ်းၽလၢင်ႇ လၢတ်ႈဢိတ်းဢိတ်းဢွတ်းဢွတ်းလႆႈယူႇ။ ဢရွႆႇ။ ထူဝ်ႇၽူႈယႅၼ်ႇၼႃႇ မၼ်းၶိုၼ်ႈၼႃႇ။ မိူၼ်ၵိၼ်ဝႃႇသပီႇၼႃႇ။ ၵေႃႈ ၵိၼ်သွင်ဝၢၼ်ႇမႃးလႆႈလႄႈ။ เผ็ด เก็บเลยครับ ปี 2 ปี 3 ปี 1 ปี 3 ไม่มากินเลย ปี 3 ปี 4 ปีไหนวะ ฝรั่งเมื่อกี้เนี่ย ห้องไหนวะ อ๋อ ปี 7 เพื่อนมานี่